မႂ်ႇသုင်ၶႃႈ ၵူႈၵေႃႉ မႃးၺႃးၵၼ်ထႅင်ႈယဝ်ႉၼႆၶႃႈၼေႃႈ ၼႂ်းၶျွင်ႈၼွင်ႉပီႇ ၶျႅၼ်ႇၼႄႇ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢွၼ်လၢၼ်လၢၼ်ၵႂႃႇလႄႇၼႆၶႃႈၼေႃႈ ၵႂႃႇလႄႇမိူင်းၼၢႆးၼႆၶႃႈၼေႃႈ ၵူႈၵေႃႉ ၵႂႃႇၼမ်ႉၸၢင် ယဝ်ႉၵေႃႈ တေၵႂႃႇတၢင်းမိူင်းၸိတ်ႈၼႆၶႃႈၼေႃႈ။ ယဝ်ႉၵေႃႈ တေဢွၼ်တႆးၵေႃႉၶဝ် ၵႂႃႇလႄႇမိူင်းၼၢႆးၼႆၶႃႈ။ ၵေႃႈပဵၼ်ၸႃႇတိၵူၼ်းမိူင်းၸိတ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၶႃႈ မႃးယူႇတၢင်းဝၢၼ်ႈႁႆးၵႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃးလႄႇႁႄႉၵေႃႈ တေပူၼ်ႉမိူဝ်းလႄႇမိူင်းၸိတ်ႈၼႆၶႃႈၼေႃႈ။ တူၺ်းၶႃႈၼႆႉ ၵူႈၵေႃႉ ဢၼ်ၼႆႉၵေႃႈ တေပဵၼ် ထမ်ႇမၸၢတ်ႈၼႆၶႃႈၼေႃႈ သၼ်လွႆမႄႈမိူင်းတႆးၶႃႈ။ ဝိဝ်းၵေႃႈႁၢင်ႈလီၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇပေႃးမႆႈၼႆၶႃႈၼေႃႈ။ မိူင်းႁဝ်းၼႆႉ ၶိင်ႇမႆႈ ၶိင်ႇလိူၼ် 5 ၸိူဝ်းၼႆႉ မႆႈတႄႉမႆႈၼႆၶႃႈၼေႃႈ။ မႆႈၵေႃႈ မႆႈမွၵ်ႈၵၢင်ဝၼ်းၵူၺ်းၼႆၶႃႈၼေႃႈ။ ပေႃးဝႃႈ ၵၢင်ၼႂ်ၵၢင်ၶမ်ႈၵေႃႈ လူမ်းတိူဝ်ႉၵတ်းယဵၼ်လီယူႇၼႆၶႃႈၼေႃႈ။ ဢမ်ႇပေႃးမႆႈႁႅင်းတၢၼ်ႇမိူင်းထႆးၶႃႈ။ ပေႃးဝႃႈၶီႇၵႃးတၢင်းႁဝ်းၼႆႉၼႆ ၶဝ်ၵေႃႈတေဢမ်ႇပိုတ်ႇဢႄးၵၼ်ၶႃႈၼေႃႈ။ ၶဝ်တေပိုတ်ႇမၢၼ်ႇၶႃႈၼေႃႈ။ ဢဝ်လူမ်းတၢင်းၼွၵ်ႈၽတ်ႉၶဝ်ႈမႃးၵေႃႈ ယဵၼ်လဵဝ်ၼႆၶႃႈၼေႃႈ။ ၶႃႈ ၵူႈၵေႃႉၼႆႉၵေႃႈ မႃးဝႄႉၵိၼ်ၶဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၵိုတ်းၵႃး ယဝ်ႉၵေႃႈ တေပဵၼ်သႅင်ႇၶဝ်ႈၽၵ်းၼႆၶႃႈၼေႃႈ။ ပေႃးဝႃႈမႃးတၢင်းႁူဝ်ပူင်းၼႆႉၼႆၵေႃႈ ထမ်ႈၸၢင်ႉၼႆႉၼႆၵေႃႈ မၼ်းၵေႃႈတေမီးသႅင်ႇၶဝ်ႈၽၵ်း တီႈလိုဝ်ႈၵႃးၼမ်ၶႃႈၼေႃႈ။ တီႈၶဝ်ၵိုတ်းၵႃးၵိၼ်ၶဝ်ႈၸိူဝ်းၼႆႉၵေႃႈ ၼမ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွႆၸၢင်ႉၼႆၶႃႈၼေႃႈ။ ပူၼ်ႉႁူဝ်ပူင်းမႃးၵေႃႈ တေမႃးႁွတ်ႈလွႆၸၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈလႄႇထႅင်ႈတီႈၼိုင်ႈၼႆၶႃႈၼေႃႈ။ ဢၼ်တီႈၵူၼ်းတၢင်ႇမိူင်းၶဝ်မႃးႁွတ်ႈလႆႈၼႆၶႃႈၼေႃႈ ၵႃႈၼႆႉၼေႃႈ။ ပေႃးဝႃႈမႃးတၢင်းၼမ်ႉၸၢင်ၼႆႉတႄႉၼႆ ၶဝ်ၵေႃႈ ပူၼ်ႉမႃးလႆႈၼႆၼေႃႈ မႃးႁွတ်ႈလႆႈတီႈလွႆထမ်ႈၸၢင်ႉၼႆၶႃႈၼေႃႈ ၵူႈၵေႃႉ။ ပေႃးဝႃႈၵူၼ်းတၢင်ႇမိူင်းမႃးၶႃႈၼေႃႈ ပေႃးဝႃႈပူၼ်ႉမႃးတၢင်းၼမ်ႉၸၢင်ၼႆႉ ႁမ်ႉဝႃႈဢမ်ႇမႃးလႆႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇႁူႉၶႃႈၼေႃႈ ဝႃႈႁဵတ်းသင်လႄႈဢမ်ႇမႃးလႆႈ ပေႃးဝႃႈၶႂ်ႈႁူႉၼႆၵေႃႈ လူဝ်ႇလႆႈၵႂႃႇႁႃဢၢၼ်ႇတူၺ်းၶႃႈၼေႃႈ။ ဢၼ်ၼႆႉသမ်ႉ တေပဵၼ်လွႆလႅမ်ၼႆၶႃႈၼေႃႈ ၵူႈၵေႃႉ တီႈၼမ်ႉပွၼ်ၼႆႉၶႃႈၼေႃႈ မိူၼ်ၼင်ႇပႅပ်ႇထမ်ႇမၸၢတ်ႈၶဝ်ႁၢင်ႈလီၼၼ်ႉၼေႃႈ ၶဝ်ၽုၵ်ႇၽၵ်းဝႆႉတင်းပီၶႃႈၼေႃႈ။ ပေႃးဝႃႈမၼ်းမီးၼမ်ႉပွၼ်ၼႆႉ မၼ်းႁႅင်ႈၶႃႈၼေႃႈ ၶဝ်ၵေႃႈၸႂ်ႉၼမ်ႉလႆႈၼႃႇၼေႃႈ ၵေႃႈၽၵ်းၶဝ်ၼႆႉ ၶဝ်ၵေႃႈသွမ်ႈဝႆႉတင်းပီၼႃႇ။ ဢၼ်ၼႆႉၵေႃႈ တေပဵၼ်တီႈ ပေႃးႁဝ်းၶီႇၵႃးၵဵၵ်ႉမႃးၸိူဝ်းၼႆႉၼႆၵေႃႈ ၵႃႈၼႆႉၵေႃႈ တေပဵၼ်ထႅင်ႈတီႈၼိုင်ႈ တီႈၶဝ်ၵိုတ်းၵိၼ်ၶဝ်ႈၶႃႈၼေႃႈ တီႈၶဝ် တီႈၸဝ်ႈၵႃးၶဝ်မႃးလိုဝ်ႈပၼ်ၵိၼ်ၶဝ်ႈၵႃႈၼႆႉၼႆၶႃႈ။ ၵမ်းၼႆႉ ႁဝ်းၵေႃႈဢွၵ်ႇမႃးတီႈမိူင်းပွၼ်ၼေႃႈ ၵေႃႈၶိုၼ်ႈလွႆလူင်းလွႆ ၸိုဝ်ႈၵေႃႈဝႃႈ လွႆၵေႃႈလုၵ်ႈယႂ်ႇလုၵ်ႈလူင်ၼႃႇ ၵူႈၵေႃႉ တူၺ်းလူး ဝိဝ်းၵေႃႈႁၢင်ႈလီ ဝႃႈႁၢင်ႈလီ။ ၶၢဝ်းႁိူဝ်းၼႆႉၵေႃႈ တေမီး တေမီးမၢၵ်ႇၵုမ်ႈ မၢၵ်ႇလုမ်ႈတူၺ်းၶႃႈၼေႃႈ။ တၢင်းႁိူၼ်းၼႆႉၵေႃႈ တေပဵၼ်ၵွၼ်းၾႆးၼမ်ဢိတ်းၶႃႈၼေႃႈ။ တူၺ်းၵႂႃႇတၢင်းလွႆၵေႃႈ ဢမ်ႇပေႃးၸႅင်ႈယဝ်ႉဢႃႈ ၵွၼ်းၾႆးၼမ်ၼႃႇ။ ယဝ်ႉၵေႃႈ ပေႃးဝႃႈ လုၵ်ႉတီႈမိူင်းပွၼ်မႃးၵေႃႈ ၵမ်းၼႆႉၵေႃႈ မႃးႁွတ်ႈတီႈလွႆလႅမ်ၼႆႉၶႃႈၼေႃႈ။ တီႈလွႆလႅမ်ၼႆႉၵေႃႈ တေမီးတၢင်းၽႄၵႂႃႇပၢင်လူင်ၶႃႈၼေႃႈ ၵူႈၵေႃႉ။ တီႈလွႆလႅမ်ၼႆႉ ၶဝ်တေပဵၼ်ဝဵင်းတူၼ်ႈပႅၵ်ႇၶႃႈၼေႃႈ။ ၶဝ်ပုၵ်ႇဝႆႉပႅၵ်ႇၼႆႉ ပဵၼ်လွႆၶႃႈၼႆႉ ၼမ်ဢွၼ်ႇၼမ်ဢေႃႈၶႃႈၼႃႇ တူၼ်ႈပႅၵ်ႇၼႆႉၼႃႇ။ ဢၼ်ၼႆႉၵေႃႈ တေပဵၼ်တၢင်းၽႄၵႂႃႇတီႈပၢင်လူင်ၶႃႈၼေႃႈ ၵူႈၵေႃႉၼႆႉ တၢင်းၼႆႉၶႃႈ။ ၵေႃႈ ၵူၺ်းၵႂႃႇတၢင်းၼႆႉၵေႃႈ တေပဵၼ်ပၢင်လူင် ၵႂႃႇတၢင်းပၢင်လူင်ၶႃႈၼေႃႈ။ ပေႃးဝႃႈမႃးတၢင်းၼႆႉၵေႃႈ တေမႃးတၢင်းၼမ်ႉၸၢင်ၼႆႉၼႃႇၶႃႈၼေႃႈ။ ယူႇတီႈပၢင်လူင်မႃးၵေႃႈ ဢမ်ႇပေႃးၵႆၼမ်ႉၸၢင်ၼႆႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးၼႂ်းလႅၼ်လိၼ်ၼမ်ႉၸၢင်ၼႆႉၼႃႇၶႃႈ။ ဢၼ်ၼႆႉၵေႃႈ တေပဵၼ်ဝဵင်းၼမ်ႉၸၢင်ယဝ်ႉၼႆၶႃႈၼေႃႈ။ ၶဝ်ႈမႃးၼႂ်းၼမ်ႉၸၢင်ယဝ်ႉၶႃႈ။ ဢၼ်ၼႆႉၵေႃႈ ႁဝ်းမႃးထိုင်ၼႆႉၵေႃႈ မွၵ်ႈ 4 မူင်း 5 မူင်းၵၢင်ၶမ်ႈယဝ်ႉၼႆၶႃႈၼေႃႈ။ ဢွၵ်ႇမႃးတီႈတွင်ႇၵျီးၵေႃႈ မွၵ်ႈဝၢႆးမူင်းယဝ်ႉၼႆၶႃႈၼေႃႈ။ မႃးထိုင်ၵၼ်ၼႆၵေႃႈ မွၵ်ႈ 4 မူင်း 5 မူင်း ၸိူဝ်းၼႆႉၶႃႈၼေႃႈ။ ဢမ်ႇတွင်းလႄႈၼႆၶႃႈၼေႃႈ။ ၶမ်ႈၼႆႉတႄႉ တေၼွၼ်းတီႈၼမ်ႉၸၢင်ၵွၼ်ႇၼႆၶႃႈၼေႃႈ။ ၵူႈၵေႃႉ ပေႃးဝႃႈ မိူဝ်ႈၽုၵ်ႈမႃး တေၵႂႃႇလႄႇၵႃႈလႂ်ၼၼ်ႉတႄႉၵေႃႈ ပႂ်ႉတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈတေၵႂႃႇလႄႇၵႃႈလႂ်ၼႆၶႃႈၼေႃႈ။ ၵေႃႈတိတ်းတၢမ်းဝႆႉၼႆၶႃႈၼေႃႈ။